ဝၼ်းထီႉ 6 4 လိူၼ် 2025 လိူၼ် 5 မႂ်ႇလႆႈ 9 ၶမ်ႈ မိူဝ်ႈတၼ်းဝၼ်းၼႆႉ ၼႂ်းဝဵင်းၸႄႈၵႅင်း မီးမုၼ်ၸဝ်ႈထဝ်ႈ ဢႃႇယု 85 ပီ ၵၢမ်ႇလီလႄႈ လႆႈလွတ်ႈတၢင်းတၢႆမႃး။ ၸဝ်ႈၶူးဝႃး ပေႃႈသိၼ်ထမ်း ဝုၼ်းၸုမ်ႉ ဢွၼ်ႁူဝ်သေလႄႈ လူႇတၢၼ်း ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းမၢၼ်ႈမိူင်းတႆး သႅၼ်ပွင်း 2000 တဵမ်တဵမ်။ ၼမ်ႉၸႂ်ၸဝ်ႈလၢၼ်ႉၶၢႆၶမ်းသွင်ၵေႃႉ တႃႇၸဝ်ႈၼိုင်ႈတႄႉ ပိူၼ်ႈဢွၼ်ၵၼ်သေႉၼေးၶႃႉၶၢႆ တႃႇၸဝ်ႈၼိုင်ႈတႄႉ ၵူၼ်းတင်းလၢႆဢွၼ်ၵၼ် ယွင်ႈယေႃးၼမ်ႉၸႂ်ၶဝ်တႄႉတႄႉ။ ၽိဝ်ၽိဝ်ထူၺ်း လူင်းၸွႆႈထႅမ် လုၵ်ႈဢွၼ်ႇထူပ်းၽေးဢိင်ႇသၼ်ႇၽႅၼ်ႇလိၼ်ဝႆ ၸၼ်ႉဢွၼ်မူႇၵျူဝ်ႇ တီႈဝဵင်းၵျွၵ်ႉသေႇ ဢၼ်လႆႈလူႉတၢႆၵႂႃႇ ၼိုင်ႈႁိူၼ်းလႂ် ၸွႆႈထႅမ်လူႇတၢၼ်း 500,000 တဵမ်။ ယွၼ်ႉသၢႆၾႆးၾႃႉသျွတ်ႉလႄႈ ႁိူၼ်းယေးလႆႈလူႉလႅဝ် တီႈဝဵင်းၼမ်ႉၶမ်း ဝၢၼ်ႈၵုၼ်လူင် တႄႇၵႂႃႇ လၢႆလၢႆလွင်ႈၶႃႈဢေႃႈ။ ၼႂ်းတိူင်းၸႄႈၵႅင်းၼၼ်ႉ မီးမုၼ်ၸဝ်ႈထဝ်ႈ ဢႃႇယုၸဝ်ႈလႆႈ 85 ပီ ယူႇသဝ်းဝႆႉတီႈၼႂ်းဝဵင်းၸႄႈၵႅင်းတီႈၼိုင်ႈ။ ၸဵမ်မိူဝ်ႈဝၼ်းထီႉ 28 3 လိူၼ် 2025 ဝၼ်းၽႅၼ်ႇလိၼ်ဝႆႁႅင်းၼၼ်ႉ မၼ်းၸဝ်ႈတိုၵ်ႉၵိင်းၼွၼ်းဝႆႉတီႈႁွင်ႈၼွၼ်းမၼ်းၸဝ်ႈပႃးလဵဝ်။ ၽႅၼ်ႇလိၼ်ဝႆႁႅင်း မၼ်းၸဝ်ႈဢမ်ႇတိုၼ်ႇ ၽိူဝ်ႇဝႃႈၵျွင်းဢၼ်မၼ်းၸဝ်ႈၵိင်းၼၼ်ႉ ၵူၼ်ႇပင်းၵႂႃႇၽၢၵ်ႇၼိုင်ႈ ၸဝ်ႈၸင်ႇၽႅတ်းတိုၼ်ႇ လႆႈႁၼ်ၵျွင်းဢၼ်မၼ်းယူႇသဝ်းၵူၼ်ႇပင်းသေ ဢဝ်မိုဝ်းမၼ်းၸဝ်ႈၵႂႃႇၵွတ်ႇဝႆႉ တီႈၵျွင်းသဝ်လဵၵ်းၼႂ်းၵၢင်ၼၼ်ႉၵိုမ်းၵိုမ်း မုင်ႈဝၢႆႇတူၺ်းၼႃႈၽတူတၢင်းလင် ပိုတ်ႇၽုၺ်ႇဝႆႉလႄႈ မၼ်းၸဝ်ႈၵေႃႈၸင်ႇဢဝ်ဢဵၼ်ဢဝ်ႁႅင်း လႅၼ်ႈၵႂႃႇၸူးတီႈ ၼႃႈၽၵ်းတူတၢင်းလင်ၼၼ်ႉသေ ၸင်ႇလႆႈလွတ်ႈတၢင်းတၢႆမႃး။ ဝၢႆးသေမၼ်းၸဝ်ႈပူၼ်ႉဢွၵ်ႇမႃးတီႈၼႂ်းၵျွင်းသဝ်းမၼ်းၼၼ်ႉၵေႃႈ ဢမ်ႇႁိုင်သင် ၵျွင်းသဝ်းၼၼ်ႉတင်းသဵင်ႈ ၵူၼ်ႇပင်းၵႂႃႇတင်းသဵင်ႈတင်းမူတ်း။ တေလႆႈဝႃႈမၼ်းၸဝ်ႈၵၢမ်ႇလီတႄႉတႄႉ ၵတ်ႉၵႃႈယင်းမီးသဝ်လဵၵ်းဢၼ်ၼၼ်ႉ ၸွႆႈထႅမ်သၢႆၸႂ်မၼ်းၸဝ်ႈဝႆႉလႃႈ။ ဢမ်ႇမီးၵေႃႉလႂ်ၽႂ်မႃးၸွႆႈထႅမ်မၼ်းၸဝ်ႈ မၼ်းၸဝ်ႈဢွၵ်ႇမႃးႁင်းၵူၺ်းမၼ်းၵူၺ်း။ ၵတ်ႉၵႃႈမီးၽၵ်းတူတၢင်းလင်လႃႈ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ မၼ်းၸဝ်ႈဢမ်ႇႁတ်းဝူၼ်ႉယဝ်ႉ။ မၼ်းၸဝ်ႈလၢတ်ႈၼႄဝႆႉၼင်ႇၼႆ ပေႃးဢမ်ႇထိုင်ဝၼ်းတၢႆတႄႉ ပဵၼ်ၼႆယဝ်ႉ ၵၢမ်ႇတၢႆၵေႃႈဢမ်ႇမီးလႄႈ ၸင်ႇလႆႈလွတ်ႈတၢင်းတၢႆမႃးဢေႃႈ။ ဢႃႇယုသၢၵ်ႈတၢၼ်းၵျွင်းသဝ်းလင်ၼႆႉ မီးမွၵ်ႈ 80 ပီ။ လဵၵ်းဢၼ်ဢဝ်ၸႂ်ႉတိုဝ်းၵေႃႇသၢင်ႈဝႆႉ ၼႂ်းၵျွင်းသဝ်းလင်ၼႆႉၵေႃႈ ပဵၼ်လဵၵ်းဢၼ်ၶႅမ်ႉလုၵ်ႉတီႈတၢင်းမိူင်းဢိင်းၵလၢၼ်ႇမႃးလၢႆလၢႆ။ ၵျွင်းသဝ်းလင်ၼႆႉ မုၼ်ၸဝ်ႈလွၼ်ႇၵႂႃႇပေႃးမီးသၢမ်သိုပ်ႇ ထူပ်းၽေးၽႅၼ်ႇလိၼ်ဝႆ ဢၼ်ႁၢဝ်ႈႁႅင်းၵေႃႈ သၢမ်ပွၵ်ႈၵမ်းၼႆႉယဝ်ႉ။ ၸင်ႇၸႃႉလႅဝ်ပွၵ်ႈၼႆႉ မိူဝ်ႈပီ 1958 ၼၼ်ႉ ၽႅၼ်ႇလိၼ်ဝႆႁႅင်း ၵျွင်းၵေႃႈဢမ်ႇပဵၼ်သင်။ ပီ 2022 ၼၼ်ႉၵေႃႈပွၵ်ႈၼိုင်ႈ ၼႆႉၵေႃႈၵျွင်းသဝ်းလင်ၼႆႉ ဢမ်ႇပဵၼ်သင်ၼင်ႇၵဝ်ႇ ဢမ်ႇလူႉလႅဝ် မီးၼင်ႇပၵ်းၵဝ်ႇပိူင်ၵဝ်ႇၵူၺ်း။ ၵူၺ်းၵႃႈဝႃႈ ပီ 2025 3 လိူၼ် 28 ပွၵ်ႈၼႆႉတႄႉ ၵူၺ်းၵႃႈဝႃႈ 28 ဝၼ်း 3 လိူၼ် 2025 ပွၵ်ႈၵမ်းသၢမ်ၼႆႉတႄႉ ၽႅၼ်ႇလိၼ်ၵေႃႈဝႆႁႅင်း ၵျွင်းသဝ်းလင်ၼႆႉၵေႃႈ လႆႈထူပ်းၺႃးၽေးသၽႃႇဝၽႅၼ်ႇလိၼ်ဝႆ သၢမ်ပွၵ်ႈသၢမ်ၵမ်းလႄႈ လႆႈၵူၼ်ႇပင်းလူႉလႅဝ်ၵႂႃႇတင်းသဵင်ႈ။ တေလႆႈဝႃႈ ၶိူင်ႈၵေႃႇသၢင်ႈၸိူဝ်းၼၼ်ႉၼႆၵေႃႈ ၶႅမ်ႉတႄႉတႄႉ ၼႆႉပဵၼ်တၢင်တူဝ်မၼ်းၸဝ်ႈ ၵေႃႉလၢတ်ႈၼႄဝႆႉၼင်ႇၼႆ။ မၼ်းၸဝ်ႈၵေႃႈလီလႄႈ လႆႈလွတ်ႈတၢင်းတၢႆမႃး။ ဢႃႇယုသၢၵ်ႈတၢၼ်း ပေႃးဢမ်ႇလဵဝ်ဝႃႈ 75 ပီ ၵူၺ်းၵႃႈဝႃႈ မၼ်းၸဝ်ႈ ဢႃႇယုသၢႆၸႂ်တႄႉ သုတ်းသဵင်ႈယူႇ။ ၵၢမ်ႇၵုသူဝ်ႇတၢင်းလီမၼ်းၸဝ်ႈ ပႆႇသုတ်းသဵင်ႈလႄႈ လႆႈဢွၵ်ႇမူၼ်ႉပူၼ်ႉလွတ်ႈမႃး တီႈၼႂ်းၽေးသၽႃႇဝၼၼ်ႉ။ ၸဝ်ႈပေႃႈၶူးဝႃးသိၼ်ထမ်း ဝုၼ်းၸုမ်ႉႁဝ်းၶႃႈ ဢွၼ်ႁူဝ်ၼမ်းၼႃႈ တပႄးတၵႃႇ တီႈၸမ်တီႈၵႆ တင်းမူတ်းတင်းသဵင်ႈသေယဝ်ႉလႄႈ ၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ မိူင်းတႆးၵူႈတီႈတီႈ ၸွႆႈထႅမ်တီႈဝဵင်းလူင်တူၼ်ႈတီး သႅၼ်ပွင်း 500၊ ၸွႆႈထႅမ်တီႈဝဵင်းလူင်တႃႈလိူဝ်ႇ သႅၼ်ပွင်း 500၊ ၸွႆႈထႅမ်တီႈဝဵင်းၸႄႈၵႅင်း သႅၼ်ပွင်း 500၊ ၸွႆႈထႅမ်တီႈၼေႇပျီႇတေႃႇ သႅၼ်ပွင်း 500၊ တင်းသဵင်ႈႁူမ်ႈၵၼ် 2000 သႅၼ်လုမ်းလုမ်း။ မူႇၸုမ်းၸွႆႈထႅမ်လႄႈ ၸဝ်ႈတႃႇၼၵူႈတီႈ ႁူမ်ႈပႃး ၸဝ်ႈၶူးဝႃးႁဝ်းၶႃႈၼႆၵေႃႈ သႃႇသၼႃႇၵႂႃႇလႆႈ ပီယၢဝ်းၶၢဝ်းႁိုင်ဢမ်ႇၵႃး ၵိုၵ်းပႃး ၸဝ်ႈတႃႇၼပီႈၼွင်ႉ တင်းၼမ်ၸမ်ၵႆၼႆၵေႃႈ ႁႂ်ႈဢၼုမေႃးတၼႃႇ ႁူမ်ၸူမ်းသႃႇထုဢဝ်ၵူႈၵေႃႉသေ ၸိူဝ်းထူပ်းၽေးၼၼ်ႉၼႆၵေႃႈ ႁႂ်ႈၸဵဝ်းၸိုၼ်ႈ ၸဵဝ်းၶႅၼ်းဝႆးဝႆး ဢွၼ်ၵၼ်ယူႇလီၵတ်းယဵၼ် လွတ်ႈၽေးၶဵၼ်တင်းသဵင်ႈၵူႈၵေႃႉ။ မိူဝ်ႈဝၼ်းထီႉ 28 3 လိူၼ် 2025 ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လႆႈထူပ်းၺႃးၽေးသၽႃႇဝ ၽႅၼ်ႇလိၼ်ဝႆသေ တိုၵ်းတႃႇႁိူၼ်းယေးဝတ်ႉဝႃးၽႃသိူဝ်ႇ ႁုၼ်ႇႁၢင်ႈသၢင်းထူး သၢႆၸႂ်ၵူၼ်းတင်းၼမ် လႆႈလူႉၸွမ်းၵႂႃႇ တင်းၼမ်တင်းလၢႆ။ ၼႂ်းဝၼ်းၼၼ်ႉ မီးလၢၼ်ႉၶၢႆၶမ်းသွင်လၢၼ်ႉ ဢၼ်ၵူၼ်းတင်းၼမ်တင်းလၢႆ သေႉၼေးၶႃႉၶၢႆလႄႈ ယွင်ႈယေႃးၼမ်ႉၸႂ်ၸဝ်ႈလၢၼ်ႉ။ ဢတႃႇလၢၼ်ႉၶၢႆၶမ်းတီႈၼိုင်ႈ ၸဝ်ႈလၢၼ်ႉဢမ်ႇပၼ်ၵူၼ်းႁဵတ်းၵၢၼ်ၼႂ်းလၢၼ်ႉၼၼ်ႉ ဢွၵ်ႇတၢင်းၼွၵ်ႈ မိူဝ်ႈၽွင်းၽႅၼ်ႇလိၼ်ဝႆႁႅင်း ဝၼ်းထီႉ 28၊ 3 လိူၼ် 2025 ၼၼ်ႉ ၸဝ်ႈလၢၼ်ႉပိၵ်ႉႁပ်းပႅတ်ႈ ၼႃႈတူလၢၼ်ႉၶၢႆၶမ်းၼၼ်ႉတင်းသဵင်ႈ။ ၵမ်းလိုၼ်း လႆႈဢဝ်သၢႆၸႂ်လူႉႁၢႆတၢႆၵႂႃႇ ၼႂ်းလၢၼ်ႉၼၼ်ႉ 11 ၵေႃႉ လီသေလၢႆ ၶေႃးၶူမ်မွင်ၸႂ်ၸွမ်းၶဝ်တႄႉတႄႉ။ ထိုင်မႃးဝၼ်းထီႉ 5၊ 4 လိူၼ် 2025 လႆႈႁၼ်ၶွင်ႉၾဵတ်ႉပုၵ်ႉ မျၢၼ်ႇမႃႇၸုတ်ႉ ဢၼ်ၼိုင်ႈ တႅမ်ႈတၢင်ႇဝႆႉဝႃႈ ၸိူဝ်းပဵၼ်ၵူၼ်းႁဵတ်းၵၢၼ် ဢၼ်လႆႈသဵင်ႈႁၢႆတၢႆၵႂႃႇ 11 ၵေႃႉၼၼ်ႉ ၸဝ်ႈလၢၼ်ႉဢဝ်ငိုၼ်း 300 သႅၼ် ၵႂႃႇသၢႆႈပၼ် ၵႃႈတူဝ်ၶဝ်ၵူႈၵေႃႉၵေႃႉ။ ဢေႃႈ လေႃးၵ လီဢၢမ်းၼမ်ႉၸႂ်ၵူၼ်းႁဝ်းတႄႉတႄႉ ႁႃၵႂၢမ်းတေလၢတ်ႈၵေႃႈဢမ်ႇမီးယဝ်ႉ။ ႁႂ်ႈၶဝ် 11 ၵေႃႉ ၵႂႃႇႁွတ်ႈတီႈၽုင်ႇၾႃႉ သုၵတိ တီႈလီၵူႈၵေႃႉသေၵမ်း။ လၢၼ်ႉၶၢႆၶမ်းထႅင်ႈတီႈၼိုင်ႈတႄႉ မိူဝ်ႈၽွင်းၽႅၼ်ႇလိၼ်ဝႆႁႅင်းၼၼ်ႉ ႁွင်ႉဢဝ်ၵူၼ်းႁဵတ်းၵၢၼ်ၼႂ်းလၢၼ်ႉၵူႈၵေႃႉၵေႃႉ ဢမ်ႇႁႂ်ႈၵိုတ်းၵႅၼ်ႇဝႆႉ ၸဵမ်ၵူၼ်းၸဵမ်မႃ ဢွၵ်ႇၼႂ်းလၢၼ်ႉၶမ်းဝႆးဝႆး။ ၸဝ်ႈလၢၼ်ႉၵေႃႈဝႃႈ ၶူဝ်းၶွင်ၸိူဝ်းၼႆႉ ဢမ်ႇမီးၵႃႈၶၼ်ပဵင်း ဢႃႇယုသၢႆၸႂ်ဢသၢၵ်ႈၵူၼ်းႁဝ်း။ ၵွပ်ႈပိူဝ်ႈၼၼ်လႄႈ ၵေႃႉလႂ်ၽႂ်ၵေႃႈ ယႃႇပေယူႇသဝ်းၵိုတ်းဝႆႉ တီႈၼႂ်းလၢၼ်ႉၶမ်းၼႆႉ။ ၵူႈၵေႃႉႁႂ်ႈဢွၼ်ၵၼ်ဢွၵ်ႇမူၼ်ႉပူၼ်ႉလွတ်ႈ တီႈၼႂ်းၽေးၶဵၼ် သၽႃႇဝၽႅၼ်ႇလိၼ်ဝႆၼႆႉဝႆးဝႆး။ ၵမ်းလိုၼ်းသုတ်းမႃးၵေႃႈ လႆႈလွတ်ႈသၢႆၸႂ်ၵႂႃႇၵူႈၵေႃႉ။ ၸဝ်ႈလၢၼ်ႉၼၼ်ႉတႄႉၵေႃႈပဵၼ် ၼၢင်းၸိူင်းမၢၼ်ႈ ပူးၸႃႇပျူႇၶိၼ်ႇ ပဵၼ်တီႈၵူၼ်းတင်းၼမ် ယွင်ႈယေႃးၼမ်ႉၸႂ်လီမၼ်းၼၢင်းတႄႉတႄႉ။ ဝၢႆးသေမၼ်းၼၢင်းတႄႇၼႃႈႁိူၼ်းတႃယေးယဝ်ႉ ၵႂႃႇပိုတ်ႇၽုၺ်ႇလၢၼ်ႉၶၢႆၶမ်းလူင် တီႈဝဵင်းတႃႈလိူဝ်ႇ။ ၵူၼ်းႁဵတ်းၵၢၼ်ၵေႃႈ မီးတင်းယႂ်ႇတင်းၼမ် ယူႇသဝ်းၸွမ်းၵၼ်ၵႂႃႇ မူၼ်ႈမူၼ်ႈသိူဝ်းသိူဝ်း မိူၼ်ပီႈၼွင်ႉဢွၵ်ႇၵၼ်ၵူၺ်း။ ၽိူဝ်ႇဝႃႈထူပ်းၽေးၶဵၼ်မႃးတႄႉတႄႉၵေႃႈ ၸွႆႈထႅမ်လုၵ်ႈလၢင်းလႄႈ ၵူၼ်းႁဵတ်းၵၢၼ်တင်းသဵင်ႈၵူႈၵေႃႉဢမ်ႇၵႃး မႃၸဵမ်မႃသွင်တူဝ်ၵေႃႈ ႁွင်ႉဢွၵ်ႇပူၼ်ႉၽေးမႃးလႆႈ။ လၢၼ်ႉၶၢႆၶမ်းတႄႉ လႆႈလူႉလႅဝ်ၵႂႃႇတင်းၼမ် ဝႃႈၼႆသေတႃႉ ဢမ်ႇမီးၵူၼ်းထူပ်းၽေးဝၢတ်ႇၸဵပ်းၼႆၵေႃႈ မၼ်းၼၢင်းဝႃႈ ၵၢမ်ႇလီတႄႉတႄႉယဝ်ႉ။ မၼ်းၼၢင်းဝႆႉသၢႆၸႂ်ပိူင်ယႂ်ႇ လိူဝ်သေၶူဝ်းၶွင်ငိုၼ်းၶမ်း ပေႃးမီးသၢႆၸႂ် တိုၵ်ႉယူႇလီၵိၼ်ဝၢၼ်ယူႇၼႆ မၼ်းၼၢင်းဝႃႈ ၶူဝ်းၶွင်ငိုၼ်းၶမ်းၸိူဝ်းၼၼ်ႉ ႁဝ်းႁႃမိူဝ်ႈလႂ်ၵေႃႈ ႁႃၶိုၼ်းလႆႈယူႇ။ ဢႃႇယုသၢႆၸႂ်ႁဝ်းၼႆႉ ပေႃးလႆႈလူႉႁၢႆတၢႆၵႂႃႇၼႆတႄႉ ဢဝ်သင်မႃးသိုဝ်ႉၵေႃႈ မၼ်းဢမ်ႇလႆႈ။ လႆႈလွတ်ႈသၢႆၸႂ်မႃးၵေႃႈ လႆႈဝႃႈၵၢမ်ႇလီတႄႉတႄႉၼႃႇယဝ်ႉ။ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်လႆႈလူႉလႅဝ်ပႃးၵႂႃႇ တီႈၼႂ်းၽေးၶဵၼ်သၽႃႇဝၼၼ်ႉ မၼ်းၼၢင်းဢမ်ႇမႆႈၸႂ်သင်။ မၼ်းၼၢင်းလႆႈႁၼ်ၵူၼ်းႁဵတ်းၵၢၼ်မၼ်း လႆႈလွတ်ႈသၢႆၸႂ်မႃးၵူၺ်းၵေႃႈ မၼ်းၼၢင်းပေႃးၸူမ်းသိူဝ်းၸွမ်းၼႃႇယဝ်ႉ။ လိူဝ်ၼႆႉဢမ်ႇၵႃး ၸွႆႈထႅမ်ပႃးထႅင်ႈ ၵူၼ်းထူပ်းၽေးဢိင်ႇသၼ်ႇ သၽႃႇဝၽႅၼ်ႇလိၼ်ဝႆ ၸႃႇၵၶဝ်ႈၶဝ်ႈၽၵ်းၽၵ်းထႅင်ႈ လီယွင်ႈယေႃးၼမ်ႉၸႂ်မၼ်းၼၢင်းတႄႉတႄႉ။ မၼ်းၼၢင်းၼႆႉ မိူဝ်ႈဢွၼ်တၢင်း ၵူၼ်းတင်းၼမ် ၵႆႉသႄႉၼႄး လၢတ်ႈလွင်ႈၼိုင်ႈလွင်ႈသွင် တီႈၼိူဝ်မၼ်းၼၢင်း။ သမ်ႉဝႃႈပိူၼ်ႈလၢတ်ႈတီႈၼိူဝ်မၼ်းၼၢင်းၸိူင်ႉႁိုဝ်ၼႆၵေႃႈ မၼ်းၼၢင်းဢမ်ႇဝႆႉၸႂ်သင် ဢမ်ႇတုမ်ႉတွပ်ႇၶိုၼ်းတီႈပိူၼ်ႈဢီႈသင်။ မိူဝ်ႈလဵဝ်တႄႉ ပဵၼ်ဢီႈၵူၼ်းတင်းလၢႆ ယွင်ႈယေႃးၼမ်ႉၸႂ်လီမၼ်းၼၢင်းတႄႉတႄႉ။ ၵူၼ်းထူပ်းၽေးဢိင်ႇသၼ်ႇ မၼ်းၼၢင်းလူင်းၵႂႃႇၸွႆႈထႅမ် ၸဵမ်တီႈငိုၼ်းတွင်း လွင်ႈၵိၼ်တၢင်းယႅမ်ႉ ပဵင်းၼင်ႇမၼ်းၼၢင်းပွင်ပဵၼ်လႆႈ။ မိူဝ်ႈၼႆႉၼႆၵေႃႈ မၼ်းၼၢင်းႁွင်ႉဢဝ် ပီႈပီႈၼွင်ႉၼွင်ႉမၼ်းသေလႄႈ တေၵႂႃႇလူင်းၸွႆႈထႅမ်တီႈဝဵင်းၵျွၵ်ႉသႄႇ ႁူင်းႁဵၼ်းၸၼ်ႉဢွၼ်မူႇၸူဝ်ႇ ဢၼ်လႆႈလူႉႁၢႆတၢႆၵႂႃႇ တီႈၼႂ်းႁူင်းႁဵၼ်းမူႇၸူဝ်ႇၼၼ်ႉ လူး ၵိုတ်းဝႆႉထူင်ပႃးဢွၼ်ႇလႄႈ ပပ်ႉလိၵ်ႈၶဝ်ၵူၺ်း။ မိူဝ်ႈလဵဝ်ႁွင်ႉဢဝ်ပေႃႈမႄႈၶဝ်ဝႆႉတင်းသဵင်ႈယဝ်ႉ။ ပဵင်းၼင်ႇမၼ်းၼၢင်းပွင်ပဵၼ်လႆႈ တေၸွႆႈထႅမ်ပၼ် ပုၼ်ႈတႃႇလုၵ်ႈဢွၼ်ႇ ဢၼ်လႆႈလူႉႁၢႆတၢႆၵႂႃႇၸိူဝ်းၼၼ်ႉ ၸွႆႈထႅမ်ပုၼ်ႈတႃႇႁဵတ်းၵၢၼ်တၢင်းလီၵုသူဝ်ႇပၼ် လုၵ်ႈဢွၼ်ႇၶဝ်တင်းသဵင်ႈ ၼိုင်ႈႁိူၼ်းလႂ် ၸွႆႈထႅမ် 500,000 တဵမ်တဵမ် ႁူမ်ႈလူၺ်ႈလူႇတၢၼ်းပၼ် ၼဝၵမ်ႇမဝတ်ႉထု သင်ႇၶၸဝ်ႈ လၢႆလၢႆပႃးထႅင်ႈ။ လႆႈႁၼ်ထူင်ပႃးဢွၼ်ႇ လုၵ်ႈဢွၼ်ႇပဵၼ်ၵွင်ပဵၼ်ၵွင် လီသေလၢႆမွင်ၸႂ်ၸွမ်း လုၵ်ႈလၢင်းၵၢင်တဝ်ႈပိူၼ်ႈတႄႉတႄႉ။ ၸိူဝ်းပဵၼ်ပေႃႈမႄႈလုၵ်ႈလၢင်းလုၵ်ႈဢွၼ်ႇ ၶႅၼ်းတေမွင်ၸႂ် ႁႆႈၸွမ်းမႆႈၸွမ်းလုၵ်ႈလၢင်းၶဝ်ၵႃႈႁိုဝ်ဢမ်ႇႁူႉ။ လုၵ်ႈဢွၼ်ႇၸိူဝ်းလူႉႁၢႆတၢႆၵႂႃႇၸိူဝ်းၼၼ်ႉၼႆၵေႃႈ ႁႂ်ႈဢွၼ်ၵၼ်ၵႂႃႇႁွတ်ႈတီႈလီတီႈငၢမ်း သုၵတိၽုင်ႇမိူင်းၽီၵူႈၵေႃႉသေၵမ်း။ ၼၢင်းၸိူင်းမၢၼ်ႈ ႁဵတ်းၵၢၼ်ပရႁိတ လုမ်းလႃးတူၺ်းထိုင် လုမ်းလႃးလုၵ်ႈဢွၼ်ႇၽၢၼ်ပေႃႈမႄႈ ဢၼ်ၵူၼ်းတင်းလၢႆ မိူဝ်ႈမၼ်းၼၢင်း ၶၢႆႇၼီးဝေႇ မၼ်းၼၢင်းလၢတ်ႈဝႃႈ မိူဝ်ႈလဵဝ်ၼႆႉ ငိုၼ်းၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ တီႈၼႂ်းမိူင်းႁူမ်ႈတုမ် မီးၵႂႃႇ 150,000 ယဝ်ႉ။ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဢွၼ်ၵၼ်သႃႇထုဢၼုမေႃးတၼႃႇ ၸူမ်းၸွမ်းသေ ႁႂ်ႈၸဵဝ်းၵတ်းယဵၼ် လွတ်ႈၽေးၶဵၼ်ၵၼ်ဝႆးဝႆးသေၵမ်း။ ဝဵင်းၼမ်ႉၶမ်း ဝၢၼ်ႈၵုၼ်လူင် ယွၼ်ႉသၢႆၾႆးၾႃႉသျွတ်ႉလႄႈ ၾႆးလုၵ်ႉမႆႈၽဝ်ပႅတ်ႈတင်းႁိူၼ်း။ ဝၼ်းထီႉ 5၊ 4 လိူၼ် 2025 မိူဝ်ႈတၼ်းဝၼ်းဝႃး ယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ ယွၼ်ႉသၢႆၾႆးသျွတ်ႉလႄႈ ၾႆးတႄႇမႆႈ ၾႆးမွတ်ႇၵႂႃႇမွၵ်ႈ 11 မူင်းၼႆႉၼႆ ၽူႈၸၢႆးၵေႃႉဢၼ်ၶဝ်ႈႁူမ်ႈၵၢၼ်ၶႄၾႆးၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ လုၵ်ႉတီႈသၢႆၾႆးသျွတ်ႉသေလႄႈ မႆႈၵႂႃႇတင်းႁိူၼ်း လွင်ႈတုမ်ႉတိူဝ်ႉၵူၼ်းတႄႉဢမ်ႇမီး။ ဝႂ်မိူင်းႁေႃႁိူၼ်းလႄႈ ဝႂ်ၵပ်းတူဝ် ဢိၼ်ႇထွင်ႇၸုလႄႈ မတ်ႉပုင်ႇတိၼ်ႇ မႆႈပႃးၵႂႃႇတီႈၼႂ်းၵႄႈၾႆးမူတ်း။ လွင်ႈလူႉသုမ်းတႄႉ တူဝ်ငိုၼ်း 50 သႅၼ်၊ ၶဝ်ႈသၢၼ် ႁႃႈထူင်၊ ၶဝ်ႈပိူၵ်ႇ ၼိုင်ႈထူင်၊ ထူဝ်ႇၼဝ်ႈ 21 ထူင်ၼႆႉ ၸွပ်ႇမိုဝ်းဝႅၼ်သႅင်ၶဝ် ပႃးၵႂႃႇတီႈၼႂ်းၾႆးမႆႈၼၼ်ႉ သဵင်ႈသဵင်ႈ။ မိူၼ်ၼႆၼင်ႇၵဝ်ႇ ဝၼ်းထီႉ 4 4 လိူၼ် 2025 ယၢမ်းၵၢင်ၼႂ် 11 မူင်းၵိုင်ႇၼၼ်ႉ ၾႆးမႆႈပႅတ်ႈႁိူၼ်းလင်ၼိုင်ႈ ဢၼ်မီးႁိမ်းၵျွင်းမုၼ်ၸဝ်ႈတႆး ၼႂ်းပွၵ်ႉ 5 ဝဵင်းၵူတ်ႉၶၢႆၼၼ်ႉ။ ၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈဝဵင်းတႃႈလိူဝ်ႇ ၵမ်ႈၽွင်ႈဝႄႈၵႂႃႇယူႇသဝ်းဝႆႉ တီႈပၢင်ႇဢူးလူင် မေႇမဵဝ်ႉ ၶူင်းလိုဝ်ႈသဝ်းလႄႈ ႁိူၼ်းၶၢတ်ႇ တဵမ်ၵႂႃႇၵူႈတီႈတီႈ။ ၵႃႈၶၢတ်ႇႁိူၼ်းၵေႃႈ ၵိုင်းၵၢင်းၶိုၼ်ႈမႃးပဵၼ်သၢမ်ပုၼ်ႈ DVB တႅမ်ႈတၢင်ႇဝႆႉၼင်ႇၼႆ။ ဢေႃးဝႃႇသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ပူၼ်ႉလိူဝ်ၵႂႃႇ 2500 ပၢႆယဝ်ႉ။ ၵူၼ်းထဝ်ႈမိူဝ်ႈၵွၼ်ႇၵွၼ်ႇၶဝ် ၵႆႉယၢမ်ႈလၢတ်ႈဝႃႈ ဢၼ်ဢမ်ႇယၢမ်ႈႁၼ် တေလႆႈႁၼ်မႃး၊ ဢၼ်ဢမ်ႇယၢမ်ႈငိၼ်းၵေႃႈ တေလႆႈငိၼ်းမႃး၊ ဢၼ်ဢမ်ႇယၢမ်ႈပဵၼ်မႃးသေပွၵ်ႈၼၼ်ႉၵေႃႈ သမ်ႉတေပဵၼ်မႃး။ ၽေးသၽႃႇဝၵေႃႈ တေၶဝ်ႈမႃး၊ ၶိူင်ႈၵွင်ႈၵၢင်ႇမႂ်ႇမႂ်ႇ တေဢွၵ်ႇမႃး၊ တၢင်းပဵၼ်မႂ်ႇမႂ်ႇၵေႃႈ တေပေႃႇဢွၵ်ႇမႃး၊ ထူပ်းၺႃးၵၢပ်ႈဢိုပ်းၵၢပ်ႈယၢၵ်ႈ၊ တူၵ်းၽိၵၼ်ႇတရၵၢပ်ႈ၊ သတ်းတၼ်ႇတရၵၢပ်ႈ၊ ၵၢပ်ႈသိုၵ်းၵၢပ်ႈသိူဝ်၊ ယေႃးၵၼ်ႇတရၵၢပ်ႈ၊ ၵၢပ်ႈယေႃးၵႃႇတၢင်းပဵၼ်၊ တၢင်းပဵၼ်တေပဵၼ်မႃး တၢင်းပဵၼ်လူင်။ ၵူၼ်းၼႆႉ ပေႃးႁဵတ်းလီ ၸၢင်ႈမေႃပဵၼ်ၽြႃး။ လွင်ႈဢၼ်ၵူၼ်းႁဝ်းလႆႈၸႂ်ၼၼ်ႉ ဢမ်ႇၸၢင်ႈႁဵတ်းႁႂ်ႈၽီၶဝ်ၸွမ်းၸႂ်လႆႈ။ ၵူၼ်းမႃႉဢမ်ႇလီ ၽီမႃႉဢမ်ႇၶႅၼ်း။ ၵူၼ်းၼႆႉ ၸႂ်ၶႂ်ႈလႆႈၶႂ်ႈပဵၼ် လေႃးၽတေၼမ်မႃး၊ ဢၵုသူဝ်ႇတေႁႅင်းမႃး။ သင်ဝႃႈၶူဝ်းၶွင်ၶိုၼ်ႈယႂ်ႇမႃး ၸွမ်းၼင်ႇလွင်ႈၶႂ်ႈလႆႈၶႂ်ႈပဵၼ် ၵူၼ်းႁဝ်းၵေႃႈ တေတိူဝ်းၶိုၼ်ႈမႃး။ လွင်ႈဢၼ်ဢမ်ႇလီႁဵတ်းၼႆၵေႃႈ ၵူၼ်းႁဝ်းတေႁဵတ်းႁွတ်ႈလူင်မႃး။ ၽူႈယိင်းၶဝ် တေမိူၼ်ၵူၼ်းၸၢႆးမႃး၊ ၽူႈၸၢႆးၶဝ်ၵေႃႈ ၶႂ်ႈမိူၼ်ၼၢင်းယိင်းမႃး၊ ၽူႈမႄႈၵေႃႈ တေလိူင်ႇၼမ်မႃး၊ ၸဝ်ႈရႁၢၼ်းၶဝ် တေမိူၼ်ၵူၼ်းႁိူၼ်းမႃး၊ ဝိႁၢၼ်ၵၢၼ်ၵျွင်းလႄႈႁိူၼ်းယေး တေမိူၼ်ၵၼ်မႃး။ လွင်ႈလီလွင်ႈၸႃႉ တေမႃးၸွမ်းၵၼ်၊ ၽေးတေမႃးဝႆးပဵၼ်ဝႆး၊ ၶူဝ်းၶွင်ၵေႃႈ ၵႃႈၶၼ်တေၶိုၼ်ႈတေၵႃႈမႃး၊ လုၵ်ႈလၢင်းၵေႃႈ မေႃၶႃႈႁႅမ်ပေႃႈမႄႈမႃး၊ မေႃပွင်ႉမေႃလႃႇ ပေႃႈမႄႈၸဝ်ႈၵဝ်ႇၶိုၼ်း။ မႄႈၵေႃႈ ႁဵတ်းႁႂ်ႈလုၵ်ႈၸၢႆးပဵၼ်ၽူဝ်ၶိုၼ်း။ ပေႃးထိုင်ၶၢဝ်းယၢမ်းၼၼ်ႉ ၵူၼ်းမီးၼမ်ႉၵတ်ႉ ၵူၼ်းမီးပႃႇရမီႇၶဝ် တေမေႃဢိမ်ႇဢိုမ်ႇမိုဝ်ႇၸၢၼ်မႃး။ ၸွမ်းၼင်ႇၽိင်ႈတိုၼ်းပဵၼ် ဢၼ်ပဵၼ်မႃးၼၼ်ႉ ၶဝ်ၵေႃႈတေမေႃၵူဝ်မႃး။ ထႅင်ႈၽၢႆႇၼိုင်ႈ ၵူၼ်းၸၼ်ႉသုင် ၵူၼ်းလီၵူၼ်းမျၢတ်ႈၶဝ် တေပေႃႇမႃး။ ၵူၼ်းဢၼ်ဢမ်ႇႁူႉၸၵ်းလွင်ႈၵၢၼ်လီလီၶဝ် တေတူၵ်းၶဝ်ႈတီႈၼႂ်းငရၢႆး။ ၸိူဝ်းႁူႉၸၵ်းၵၢၼ်လွင်ႈလီလီၼၼ်ႉ ၶဝ်တေဢွၼ်ၵၼ်သိုပ်ႇႁဵတ်းသၢင်ႈၵၢၼ်တၢင်းလီၵႂႃႇ။ ၵႃႈပၢၼ်ၵူၼ်းၸၼ်ႉသုင်ၶဝ် ၸၢင်ႈဢွၵ်ႇမႃးလႆႈ။ ပေႃးႁဵတ်းၸွမ်းမၢႆမီႈ တေလႆႈလွင်ႈၽဵင်ႇပဵင်းမႃး၊ ႁဵတ်းလွင်ႈႁၢႆႉ တေလႆႈၶိုၼ်းလွင်ႈႁၢႆႉ၊ ၵေႃႉႁဵတ်းလွင်ႈလီ တေလႆႈၶိုၼ်းလွင်ႈလီ။ ပိူဝ်ႈၼၼ် ၵူၼ်းၵေႃႉဢၼ်သႄႉၼႄး ယႃႉၵဝ်းမႅၼ်ႈၸဝ်ႈရႁၢၼ်း ဢၼ်မီးသီႇလသိၼ်ထမ်းၶဝ်ၸိူဝ်းၼၼ်ႉ တေတူၵ်းလူင်းၶူင်းငရၢႆးၵႂႃႇ။ ပေႃးၶႂ်ႈၵႂႃႇမိူင်းၽီ ႁဝ်းလူဝ်ႇဢွၼ်ၵၼ်ႁဵတ်းၵေႃႉ ၵူၼ်းၵေႃႉဢၼ်မေႃဢွၼ်ႁဝ်းႁဵတ်းၵၢၼ်တၢင်းလီ။ တႃႇတေလႆႈမႃးၸၢတ်ႈပၢၼ်ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ မၼ်းယၢပ်ႇယဵၼ်းၶဵၼ်ၸႂ်တႄႉတႄႉ။ တႃႇတေထူပ်းၺႃးၽြႃးပဵၼ်ၸဝ်ႈၵေႃႈ ယၢပ်ႇၽိုတ်ႇၼႃႇ။ တႃႇတေထူပ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၵေႃႈ ယၢပ်ႇၽိုတ်ႇၼႃႇ၊ ဢမ်ႇသူႈထူပ်းၺႃး။ ထူပ်းၺႃးယဝ်ႉၵေႃႈ ႁႂ်ႈယွမ်းႁပ်ႉ ၵျၢင်ႉၵမ်ၸွမ်းယၢပ်ႇၼႃႇ။ ႁဵတ်းၸွမ်းၵမ်ၸွမ်းယဝ်ႉသေတႃႉ တႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၵေႃႈ ယၢပ်ႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ႁဝ်းပဵၼ်ၵူၼ်းမႃးၵေႃႈ လႆႈႁူပ်ႉထူပ်းလွင်ႈသႃႇသၼႃႇတၢင်းႁၵ်ႉ ၵေႃႉဢၼ်တေမႃးလၢတ်ႈၼၼ်ႉ ပဵၼ်ၸဝ်ႈပုတ်ႉထ။ ႁဵတ်းလွင်ႈလီသေ ႁႂ်ႈပေႃးပဵၼ်ၵူၼ်းလီမႃးၶိုၼ်း။ ပေႃးဢမ်ႇထွမ်ႇၵႂၢမ်းၽူႈၵူၼ်းလီလႄႈ ပေႃးဢမ်ႇႁဵတ်းၸွမ်းၶေႃႈသင်ႇသွၼ်ၽူႈၵူၼ်းလီၶဝ် ပေႃးၼႆၸိုင် ဝၢႆးၼႆႉမႃး ၵူဝ်ႁႃၵိုတ်းၵေႃႉလဵဝ်ၵူၺ်းႁႃႉသေ ပိူၼ်ႈတႄႉ တေမိူဝ်းမီးမိူင်းၽီ မိူဝ်းလီမိူင်းသၢင် မိူဝ်းၵွႆႁၢင်မၼ်း ၼိပ်ႉပၢၼ်ႇၼၼ်ႉသေယဝ်ႉ။ ၵွႆၵိုတ်းႁႃၵေႃႉလဵဝ် တိင်ႇတိဝ်းတိင်ႇတၢႆ ယူႇႁႃသမ်ႉ မိူဝ်းယူႇတီႈၼႂ်းမိူင်းငရၢႆးပုၼ်ႉၵူၺ်းဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူႈၵေႃႉ ႁႂ်ႈဢွၼ်ၵၼ်ႁဵတ်းသၢင်ႈၵၢၼ်တၢင်းလီဝႆႉၼမ်ၼမ်ၵူႈၵေႃႉသေၵမ်း။ ၵေႃႉၵဵပ်းႁွမ်တွမ်တႅမ်ႇ ပေႃႈမုၼ်။ ၵူၼ်းလူႉတၢႆယွၼ်ႉၽႅၼ်ႇလိၼ်ဝႆ မီး 5000 ႁိမ်းႁွမ်း။ တႄႇဢဝ်ၸဵမ်မိူဝ်ႈဝၼ်းထီႉ 28 3 လိူၼ် 2025 ၽႅၼ်ႇလိၼ်ဝႆႁႅင်း ၼႂ်းမိူင်းႁူမ်ႈတုမ် တေႃႇထိုင် 5 ဝၼ်း 4 လိူၼ် 2025 မၼ်းတလေး၊ တတႃးဢူး၊ မတယႃႇ၊ မိတ်ႉထီႇလႃႇ၊ ပျေႃႇၽွႄႇ၊ ယမဲတိၼ်း၊ တႃႇၸီႇ၊ ဝၢၼ်ႈတူၺ်း၊ ၵျွၵ်ႉသႄႇ၊ ၸိင်ႇၵူးၸိင်ႇၵႅင်ႇ တႄႇၵႂႃႇ ၼႂ်းတိူင်းမၼ်းတလေးတင်းသဵင်ႈ ၵူၼ်းလူႉတၢႆ 3325၊ ၵူၼ်းမၢတ်ႇၸဵပ်း 2642။ ၼႂ်းတိူင်းၸႄႈၵႅင်း ၸႄႈၵႅင်း သူၺ်ႇပူႇ ဝႅတ်ႉလႅတ်ႉ ယိမ်းမႃႇပိင်ႇ ၵၼီႇ ပလႄး တႄႇၵႂႃႇ ဝဵင်းၸိူဝ်းၼႆႉ ၵူၼ်းလူႉတၢႆ 722 ၵေႃႉ၊ မၢတ်ႇၸဵပ်း 300 တဵမ်။ ၼေႇပျီႇတေႃႇ ပျိမ်းမၼႃး တၵုင်း လႄႇဝေး ၸိူဝ်းၼႆႉ ၵူၼ်းလူႉတၢႆ 593 ၵေႃႉ၊ ၵူၼ်းမၢတ်ႇၸဵပ်း 782 ၵေႃႉ။ ၼႂ်းတိူင်းပႃႇၵိူဝ် ပၵူဝ်းတႆး တဝ်ႇငူႇ ၽိဝ်း ၸဝ်ႉၸီး ၸဝ်ႉတၵႃး ဢုတ်ႉတူၺ်း ယေႇတႃႇသျေႇ ထၢၼ်းတပိၼ်ႇ တႄႇၵႂႃႇ ဝဵင်းၸိူဝ်းၼႆႉ ၵူၼ်းလူႉတၢႆ 119 ၵေႃႉ၊ မၢတ်ႇၸဵပ်း 50 ၵေႃႉ။ မိူင်းတႆးပွတ်းၸၢၼ်း ဝဵင်းယွင်ႁူၺ်ႈ ၼႂ်းထုင်ႉၼွင်ႁႃးယႃႈ ဢွင်ႇပၢၼ်း ပၢင်လွင်း တႄႇၵႂႃႇ ၵူၼ်းလူႉတၢႆ 152 မၢတ်ႇၸဵပ်း 100 ၵေႃႉ ႁူမ်ႈၵၼ် မိူင်းတႆး မိူင်းႁူမ်ႈတုမ် တင်းသဵင်ႈ 4911 ၵေႃႉ မၢတ်ႇၸဵပ်း 5978 ၵေႃႉ ၵူၼ်းႁၢႆ 769 ၵေႃႉ။ သိုဝ်ႇၶၢဝ်ႇ မီႇၸီႇမႃႇ တႅမ်ႈတၢင်ႇဝႆႉၼင်ႇၼႆ။ ႁႂ်ႈဢွၼ်ၵၼ် ယူႇလီၵိၼ်ဝၢၼ် ၽေးၶဵၼ်ယၢၼ်ၵၢင် တၢင်းလီႁွတ်ႈႁၢင်ႈ ပုၼ်ႈပၢင်ႇသူႁဝ်း မိူဝ်းသဝ်းတီႈလီ မိူင်းၽီၼိပ်ႉပၢၼ်ႇ ၵူႈၵေႃႉတင်းသဵင်ႈသေၵမ်း။